မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၶႃႈၵေႃႈ တေမႃးႁႅၼ်းၼႄ BT လီႇထီႇယမ်ႇ NMC ၵၼ်ၼေႃႈ။ ၼႆႉၶႃႈ 145 ဢႅမ်ႇၼေႃႈ၊ 145 ဢႅမ်ႇၼႆႉ တင်းမူတ်းၸဵတ်းႁူၺ်ႇ။ ၸဵတ်းႁူၺ်ႇၼႆႉ ၼိုင်ႈႁူၺ်ႇ 3.7 ဝူဝ်ႇၶႃႈၼေႃႈ။ မႃးတေႃႇၶႆႇႁူဝ်ၶႆႇႁၢင်ၵၼ်ၼႆႉ တေဢွၵ်ႇမႃးပဵၼ် 24 ဝူဝ်ႇၶႃႈၼႃႇ။ ၶႆႇႁူဝ်ၶႆႇႁၢင်ၵၼ်ၼႆႉ တီႈလိူဝ်တၢင်းၼႆႉလႄႈတၢင်းၼႆႉၶႃႈၼႃႇ။ ၼႆႉ ဢဝ်တီႈလႂ်မီးသွင်လၢႆလၢႆၼႆႉ တီႈလႂ်မီးၼႆႉၵေႃႈ ႁူဝ်ၼၢတ်ႈ ယဝ်ႉၵေႃႈ ႁၢင်ပႃ သၢႆၾႆး ယဝ်ႉၵေႃႈ ထိူဝ်ႇမီႇၼေႃႇ တႃဢွၵ်ႇၵႃႈၸႂ်ႉၶႃႈၼေႃႈ။ ယဝ်ႉၵေႃႈ တီႈလႂ်မီး BMS ၼႆႉ တေၸတ်းၵၢၼ်ပၼ် BT ၼႆႉၼႃႇ။ ပေႃးသၢင်ႈပူၼ်ႉႁႃႉ ၸႂ်ႉပူၼ်ႉႁႃႉၼႆ မၼ်းတေတတ်း ဢၼ်ၼႆႉသမ်ႉသၢႆမၼ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈပဵၼ် ဢႅၵ်ႉထိပ်ႉပႃႇလၢၼ်ႉၼႆၶႃႈၼေႃႈ၊ ဢႅၵ်ႉထိပ်ႉပႃႇလၢၼ်ႉတူဝ်ၼႆႉ သၢႆမၼ်း ဢႅၵ်ႉထိပ်ႉပႃႇလၢၼ်ႉ သမ်ႉႁဵတ်းၸိူင်ႉႁိုဝ်ၼႆ ႁဵတ်းမိူဝ်ႈႁဝ်းသၢင်ႈၵေႃႈလီ မိူဝ်ႈႁဝ်းၸႂ်ႉၵေႃႈလီၼႆ မၼ်းတေၽဵင်ႇၵၼ်ၼၼ်ႉၶႃႈၼေႃႈ။ တင်းၸဵတ်းလုၵ်ႈၼႆႉ တင်းၸဵတ်းလုၵ်ႈၼႆႉ ဢၼ်တူဝ်ၼႆႉ တေမႃးႁဵတ်း တေမႃးၽႄမၼ်း မိူဝ်ႈသၢင်ႈၵေႃႈ ၶဝ်ႈၽဵင်ႇၽဵင်ႇၵၼ် မိူဝ်ႈဢွၵ်ႇၵေႃႈ ဢွၵ်ႇၽဵင်ႇၽဵင်ႇၵၼ်ၼႆႉ တူဝ်ၼႆႉၶႃႈ။ ယဝ်ႉၵေႃႈ မီးထႅင်ႈဢၼ်ၼႆႉၶႃႈၼေႃႈ သၵွတ်ႉထဵပ်ႉ တႄႉတေမႃးပူၵ်း BT ယဝ်ႉၵေႃႈ တေႁဵတ်းတိူၵ်ႈမႆႉသႂ်ႇၼေႃႈ မိူၼ်ၸိူင်ႉလုၵ်ႈၼၼ်ႉ လုၵ်ႈၼၼ်ႉၶႃႈ ၶဝ်ႁဵတ်းဝႆႉတီႈႁိူၼ်း။ ဢၼ်ၼႆႉမၼ်းပဵၼ် တေႁႅၼ်းပၼ် ပီႈၼွင်ႉတၢင်းယၢၼ်ၼႆႉ ယဝ်ႉၵေႃႈ တေမီး မီႇတႃႇၾႆး ၵိမ်းၵႅတ်ႉၶႃႈၼေႃႈ။ ၼႆႉ ပိူၼ်ႈမႃးတူၺ်းၸွမ်းၵၼ်ၵွၼ်ႇၼေႃႈ။ ယဝ်ႉၵေႃႈ တေႁႅၼ်း ယဝ်ႉၵေႃႈ ႁႂ်ႈဢွၵ်ႇမႃးပဵၼ် 24 ဝူဝ်ႇၶႃႈၼေႃႈ။ မိူဝ်ႈလဵဝ်တႄႉ တိုၵ်ႉပဵၼ် ၼိုင်ႈႁူၺ်ႇၼႆႉ ပဵၼ် 3.7 ၶႃႈၼႃႇ NMC ၶႃႈၼေႃႈ လီႇထီႇယမ်ႇ NMC။ BT တႃႇၸႂ်ႉငၢၼ်း သူဝ်ႇလႃႇသႄး လူၺ်ႈၸၽေႃႉၶႃႈၼႆႉတႄႉ ၵမ်းသိုဝ်ႈၶႃႈ BT ၸိူဝ်းၼႆႉ ၵႅၼ်ႇၶႅင်ၶႃႈၼႆႉ ၼၵ်းၵေႃႈ ဢမ်ႇပေႃးၼၵ်းၶႃႈၼေႃႈ။ 145 ဢႅမ်ႇၼႆႉ ပေႃးပဵၼ် BT ၼမ်ႉၼႆႉတႄႉ ယွင်ႈၵေႃႈ လဵမ်ႈပေႉၶႃႈၼႆႉတႄႉ ယွင်ႈၽၢႆႇလဵဝ်ပေႉၶႃႈၼႆႉ။ ၼႆႉၶႃႈ မၼ်းဢမ်ႇပေႃးၼၵ်းၶႃႈ ၼိုင်ႈႁူၺ်ႇၼႆႉ တေမီးမွၵ်ႈ 1 ၵီႇလူဝ်ႇဝႆႉၶႃႈၼႆႉ 1 ၵီႇလူဝ်ႇပၢႆၶႃႈ တင်းမူတ်းၼႆႉ တေဢမ်ႇထိုင် 10 ၵီႇလူဝ်ႇၶႃႈၼႆႉ။ ဢူဝ်ႈ ပေႃးပဵၼ် BT ၵႃး BT ၸိုၼ်း BT ၼမ်ႉတႄႉ 145 ဢႅမ်ႇၼႆႉတႄႉ သွင်ၵေႃႉယွင်ႈဢမ်ႇပေႉၶႃႈယူႇၼေႃႈ။ ပႂ်ႉတူၺ်းၸွမ်းၵၼ်ၼႃႇ။ ဢူဝ်ႇၶေႇ လႆႈမႃးၶႃႈၼေႃႈ တိူၵ်ႈမႆႉ ၼႆႉ ၸဵတ်းႁူၺ်ႇၵေႃႈ ၸွမ်လူင်ၼႆႉ မႅၼ်ႈလီ ဢၼ် BMS ၼႆႉ ၵေႃႈဝႆႉထႅင်ႈၼႆႉ ဢၼ်ၼႆႉသမ်ႉတေပဵၼ် ဢႅၵ်ႉထိပ်ႉပႃႇလၢၼ်ႉၼႆႉ ၼႆႉ တိူၵ်ႈမႆႉလႆႈမႃးၶႃႈၼေႃႈ။ ဢဝ်ၼႆႉၶႃႈ လူင်းမႃးၸပ်းသၢႆမၼ်း သၢႆၼႆႉ သၢႆၼႆႉ ၶဝ်ႈၼႂ်း BMS ၸုမ်ႇၼိုင်ႈ ၶဝ်ႈၼႂ်း ဢႅၵ်ႉထိပ်ႉပႃႇလၢၼ်ႉ ၸုမ်ႇၼိုင်ႈ တူၺ်းၶႃႈၼေႃႈ။ ဢူဝ်ႇၶေႇ ယဝ်ႉယဝ်ႉၶႃႈၼေႃႈ။ ႁၢင်ႈႁႅၼ်း BT လီႇထီႇယမ်ႇ NMC ၶႃႈ ယဝ်ႉယဝ်ႉၶႃႈယဝ်ႉ။ ၶႆႈတူၺ်းသၢႆၶႃႈၼေႃႈ။ ဢၼ်ၼႆႉသၢႆ ဢၼ်ၼႆႉပဵၼ် BMS ၶႃႈၼေႃႈ။ တူဝ်ၼႆႉ BMS ဢဝ်မႃးဝႆႉၽၢၵ်ႇၼႆႉ ဢႅၵ်ႉထိပ်ႉပႃႇလၢၼ်ႉဝႆႉၵၼ်ၼႃႇ ၾႆးလႅင်းလႅင်းၵၼ်ၼႆႉၼႃႇ ဢႅၵ်ႉထိပ်ႉပႃႇလၢၼ်ႉဝႆႉၵၼ်ၼႆႉၼႃႇ။ ၼႆႉ ပေႃးၾႆးလႅင်းၼႆႉ ပွင်ႇဝႃႈၸႂ်ႉၵၢၼ်လႆႈၶႃႈၼေႃႈ။ ပေႃးၾႆးၼႂ်းမွတ်ႇၼႆႉ ၸႂ်ႉၵၢၼ်လႆႈၶႃႈ BT ၸုမ်ႇၼႆႉၼႃႇ။ ဢၼ်ၼႆႉပဵၼ်သၢႆဢၼ်ဢွၵ်ႇၵႃႈၸႂ်ႉ သၢႆလႅင်ၶႃႈၼေႃႈ။ သၢႆလမ်သမ်ႉတူဝ်ၼႆႉၶႃႈၼႆႉ တေလႆႈၽၢၼ်ႇ BMS ဢွၵ်ႇမႃးၼႃႇၼေႃႈ သၢႆလမ်ဢႃႉ။ တူဝ်ၼႆႉၶႃႈ တူဝ်တတ်း ပေႃးၸႂ်ႉႁႅင်းပူၼ်ႉၵႂႃႇၵေႃႈတတ်း သၢင်ႈပူၼ်ႉၵႂႃႇၵေႃႈတတ်းၼႆႉ မၼ်းၶၢမ်ႇဝႆႉတီႈ 100 ဢႅမ်ႇၶႃႈၼႆႉ တူဝ် BMS တူဝ်ၼႆႉၶႃႈၼေႃႈ။ သၢႆၸိူဝ်းၼႆႉ တေလႆႈတေႃႇ ႁူဝ်တေႃႇႁၢင်တေႃႇၶႂၢႆးၵၼ်မႃးၼၼ်ႉ ၸင်ႇလႆႈဝႃႈမႃးပဵၼ် 29 ဝူဝ်ႇ လဵဝ်တဵမ်သႃႇ တဵမ်တီႈ 29 ဝူဝ်ႇၶႃႈၼေႃႈ။ BT တႄႉပဵၼ် BT 24 ဝူဝ်ႇၼႆႉ တူၺ်းၵၼ်ၼႆႉ ၸၢမ်းၼႆႉ ၼႆႉၼႆႉ 29.2 ဢၼ်ၼႆႉသၢင်ႈတဵမ်ဝႆႉၶႃႈၼႆႉ။ ၶႅမ်ႉလႄႈၵေႃႈၼေႃႈ ၵမ်းႁဝ်းၽၢင်ပိၵ်ႉဝႆႉ ပေႃးဝႃႈဝႆႉႁဵတ်းၼႆတႄႉ ႁဝ်းဝႃႈၵူဝ်ၼၢတ်ႈဝႃႈ လဵၵ်းဝႃႈ တူၵ်းသႂ်ႇၸွမ်း မိူၼ်ၼင်ႇဝႃႈ ႁူဝ်ၼၢတ်ႈမၼ်းၼႆႉၼႃႇ ဢၼ်သၢႆတေႃႇၵၼ်ဝႆႉၼႆႉ မိူဝ်ႈၼၼ်ႉၼႆႉ သွတ်ႇၼႃႇ မီးၽႃပိၵ်ႉဝႆႉ ယဝ်ႉယႃႇ ပေႃးလူဝ်ႇသူင်ႇၵႂႃႇၼႆၵေႃႈ တေပိၵ်ႉႁႂ်ႈသူင်ႇၵႂႃႇ တေလႆႈႁၼ်ဢၼ်ၼႆႉၵူၺ်း။ ပေႃးၶဝ်တေဢွၵ်ႇၵႂႃႇၸႂ်ႉ တေမႃးတေႃႇၵၼ်ၼႆၵႃႈၼေႃႈ။ ၼႆႉ ႁဵတ်းဝႆႉလမ်လႅင်ဝႆႉၵၼ်ၼႆႉ ၶႃႈ ႁဵတ်းတိူၵ်ႈႁႄႉ ၼႆႉ တီႈယိပ်း BT24 ပရူဝ်ႇၼေႃႈ 145 ဢႅမ်ႇ လီႇထီႇယမ်ႇ NMC ၼႃႇ တူဝ်ၼႆႉ ပီႈၼွင်ႉတၢင်းယၢၼ်ၼႆႉသမ်ႉ ၵမ်းၶၢဝ်းတေၸၢမ်းၼႄၵၼ်ၼေႃႈ။ မီးယူႇ မီးဢႅမ်ႇပတႃႇ ၵမ်းတေၸၢမ်းႁုင်ၶဝ်ႈၼႆႉ ပီႈၼွင်ႉၶဝ်။ ၼႆႉၵေႃႈ ၸၢပ်ႈသၢႆယၢဝ်းယၢဝ်းၵၼ်ၼေႃႈ၊ သၢႆလမ်လႅင် ၸၢပ်ႈမႃးယဝ်ႉ မႃးၶဝ်ႈမႃးၸူး ဢႅမ်ႇပတႃႇတူဝ်ၼႆႉ ဢႅမ်ႇပတႃႇ 24 ပရူဝ်ႇၵၼ်ၼေႃႈ။ ယဝ်ႉၵေႃႈ ၽုၺ်ႇၼႅၼ်ႈယဝ်ႉ ၾႆးဢွၵ်ႇမႃးၼႆႉ မႃးႁုင်ၶဝ်ႈ ၼႆႉၶႃႈ မႃးႁုင်ၶဝ်ႈ ၾႆးလႅင်ဝႆႉ လႅင်ဝႆႉ ပေႃးၼဵၵ်းၼႆၵေႃႈ ႁုင်ၵၼ်ၼေႃႈ။ ဝႆႉမႃးပိုတ်ႇတူၺ်း တီႈမွၵ်ႈ 25 ၼႃးထီးၼႆႉၼေႃႈ၊ မွၵ်ႈၶဝ်ႈတၼ်းလႆႈၼႆႉ ႁုင်ၼိုင်ႈပွၵ်ႈ တီႈမွၵ်ႈ 25 ၼႃးထီးၼႆႉၶႃႈၼႆႉ တင်းႁိုင် ၼႆႉၶႃႈ ဢဝ် BT ၼႆႉႁုင်ၶႃႈၼေႃႈ။ ၼႆႉ မိူဝ်ႈလဵဝ် ဢၼ်ၼႆႉပဵၼ်ၶွၼ်ႇထရူဝ်ႇလႃႇၼေႃႈ၊ သႂ်ႇသၢႆလႅတ်ႇဝႆႉ။ မိူဝ်ႈလဵဝ် ႁႅင်း BT မီး 29 ပူဝ်ႇ 29.1 ဢၼ်မၼ်း ၸႂ်ႉၵႂႃႇမိူဝ်ႈလဵဝ်ၼႆႉ 30 ဢႅမ်ႇၼေႃႈ။ သူဝ်ႇလႃႇသမ်ႉႁဵတ်းလႆႈ ႁဵတ်းၾႆးလႆႈယူႇ 14 ၼႆၵေႃႈ ပွင်ႇဝႃႈ ၸၼ်ဢဝ်ၼႂ်း BT ၶိုင်ႈၼိုင်ႈ ဢဝ်ၼႂ်းသူဝ်ႇလႃႇမႃးတႃႇလႆႈၶိုင်ႈၼိုင်ႈၼႃႇ။ ၼႆႉ မေႃႈတႃႇၼၼ်ႉၼႆႉ မေႃႈႁုင်ၶဝ်ႈတႃႇၼၼ်ႉ တေၵိၼ်ၾႆးယူႇမွၵ်ႈ 700 ဝၢတ်ႉၶႃႈၼေႃႈ။ မိူဝ်ႈလဵဝ် သူဝ်ႇလႃႇသမ်ႉႁဵတ်းလႆႈ ႁဵတ်းၾႆးမႃးလႆႈ 400 ဝၢတ်ႉၼႆၵေႃႈ ပွင်ႇဝႃႈ ၼႂ်း BT ၼႆႉ တေလႆႈမႃးၸွႆႈတႃႇ 300 ၼႃႇၼေႃႈ။ ၼႆႉ မိူဝ်ႈလဵဝ် တေႁုင်ၶဝ်ႈဝႆႉ ၼႆႉ BT လိူတ်ႇဢမ်ႇယၢင်ႇဢိတ်းၶႃႈၼႃႇ ၵတ်းငၢၼ်းငၢၼ်း တိုၵ်ႉတင်ႈဝႆႉ တိုၵ်ႉတင်ႈမေႃႈၶဝ်ႈဝႆႉ ထႅင်ႈမွၵ်ႈ 20 ၼႃးထီး မႃးၽုၺ်ႇတူၺ်းၶႃႈၼေႃႈ ပေႃးၾႆးၶိုၼ်ႈယဝ်ႉၼႆႉ။ ၶိုၼ်ႈယဝ်ႉၶႃႈၼေႃႈ သုၵ်းယဝ်ႉၶႃႈၼႃႇ 25 ၼႃးထီး ၼႆႉ ၾႆးလဵတ်းဢႃႉ ၾႆးလဵတ်းမႃးပဵၼ်သီလိူင်ဢႃႉ ၽုၺ်ႇတူၺ်း ၼႆႉၶႃႈ ၶဝ်ႈသုၵ်းယဝ်ႉၶႃႈ။ ၶႅမ်ႉၼႃႇၶႃႈၵေႃႈ ဢၼ်ၼႆႉဢဝ်ၾႆး BT လုၵ်ႉၼႂ်းႁုင်ၼႆႉၶႃႈၼႆႉၼႃႇ ၾႆး BT လုၵ်ႉၼႆႉၶႃႈ မႃးတူၺ်းၶိုၼ်း ပေႃးမၼ်းလိူဝ်ၵႃႈႁိုဝ်ၼႆႉ ၼႆႉ မိူဝ်ႈၵႆႈၵေႃႈ 29 ၼေႃႈ ႁုင်ၶဝ်ႈယဝ်ႉၵႂႃႇၼိုင်ႈမေႃႈၵေႃႈ တိုၵ်ႉမီး 29 ၶိုၼ်း တႄႉဝႃႈ ပေႃးၵႅၼ်ႇၶႅင်ၶႃႈၼေႃႈ BT ၸိူဝ်းၼႆႉ NMC ၼႆႉ ၼႃႇ မိူဝ်ႈၵႆႈလႅတ်ႇၵေႃႈၸွႆႈမၼ်းပႃးၶႃႈလႄႈၼႆႉ လႅတ်ႇၵေႃႈၸွႆႈၶိုင်ႈၵၼ်ၶႃႈ။ သင်ဝႃႈႁဝ်းႁုင်ၵၢင်ၶိုၼ်း မီးလႅတ်ႇၼႆၵေႃႈ မၼ်းၵေႃႈတေၵိၼ်ၵႂႃႇမွၵ်ႈ 1 ပူဝ်ႇၶႃႈၼေႃႈ တေလိူဝ် 28 ၶႃႈၵႃႈၼေႃႈ။ ၽတ်ႉလူမ်း ဢႅမ်ႇပႃႇတႃႇၵေႃႈယဵၼ်ၼေႃႈ ႁုင်ယဝ်ႉၼႆၵေႃႈယဵၼ်ၼေႃႈၶႃႈၼေႃႈ BT ႁူၺ်ႇၼႆႉၶႃႈၼေႃႈ။ NMC 145 ဢႅမ်ႇၶႃႈ လုၵ်ႈၼႆႉ ၶဝ်ႈၵေႃႈသုၵ်းယဝ်ႉ ႁႂ်ႈႁုင်ၽၵ်းထႅင်ႈၼႆၵေႃႈလႆႈၶႃႈၼႃႇ။ ၶႅမ်ႉလႄႈၽွၼ်းၼေႃႈ သမ်ႉတူၺ်း မီးလိူတ်ႇမီးမႆႈၵေႃႈ လၢင်ႉငၢၼ်းငၢၼ်း ၶႅမ်ႉၼႃႇ။